မႂ်ႇသုင်ၶႃႈ မႂ်ႇသုင်ၵူႈၵေႃႉၶႃႈၼေႃႈ။ မိူဝ်ႈၼႆႉၼႆႉၵေႃႈ လႆႈဝႃႈပဵၼ်ဝၼ်းလိုဝ်ႈ ဝၼ်းလိုဝ်ႈၼႆႉၵေႃႈ ၶႃႈႁဝ်းလႆႈဢွၼ်ဢဝ်ပီႈၼွင်ႉၶဝ်မႃးလႄႇတူၺ်း သူၼ်လူတ်ႉၾႆး သူၼ်ၸတုၸၵ်ႉၼႆႉၶႃႈၼေႃႈ။ မၼ်းမီးယူႇလႄႈ သွင်သၢမ်သူၼ်ၸပ်းၵၼ်ဝႆႉၼႆႉၶႃႈၼေႃႈ။ ၵေႃႈ တီႈမၼ်းတႄႉ မီးယူႇဝႆႉတီႈ ၸမ်မေႃႇၶျိတ်ႉၼႆႉၶႃႈၼေႃႈ။ မီးသင်ၸိူဝ်ႉဝႃႈ ဢူၺ်းၵေႃႉၶဝ် ၵေႃႉလႂ်တီႈဢၼ်ပႆႇယၢမ်ႈမႃးလႄႇၼႆႉၵေႃႈ ဢွၼ်ၵၼ်မႃးလႄႇလႆႈၼႆႉၶႃႈၼေႃႈ။ ၵေႃႈ မိူဝ်ႈဝၼ်းႁဝ်းမႃးၼႆႉတႄႉၵေႃႈ ၵူၼ်းၵေႃႈတေဢမ်ႇပေႃးၼမ်ၶႃႈၼေႃႈ။ ၵွပ်ႈပိူဝ်ႈဝႃႈ မၼ်းဢမ်ႇၸႂ်ႈဝၼ်းသဝ်ဢႃးတိတ်ႉၼႆႉၶႃႈၼေႃႈ။ ပေႃးပဵၼ်ဝၼ်းသဝ်ဢႃးတိတ်ႉတႄႉၵေႃႈ ၵူၼ်းတေၼမ်။ ဢၼ်ၼႆႉတႄႉ ဢမ်ႇမီးၵူၼ်းၶႃႈ ၵူၼ်းၵေႃႈမီးဢိတ်းၵူၺ်း။ မိူဝ်ႈၼႆႉတႄႉ ၽႃႉၵေႃႈဢုမ်ႇဢုမ်ႇႁေၼႆႉ လႅတ်ႇၵေႃႈဢမ်ႇမႆႈ ၵေႃႈမႃးလႄႇၵေႃႈ ၵတ်းယဵၼ်ၸႂ်လီၼႃႇၶႃႈ။ ႁူမ်ႈမႆႉႁူမ်ႈတွၵ်ႇၵေႃႈ မီးၼမ်ၼႃႇၶႃႈၼႃႇ။ သင်ၸိူဝ်ႉဝႃႈ ဝၼ်းယုတ်းဝၼ်းလိုဝ်ႈၼႆႉ ဢွၼ်ၵၼ်ၶဝ်ႈမႃးယဝ်ႉၵေႃႈ သိုဝ်ႉတၢင်းၵိၼ်တၢင်းယႅမ်ႉမၼ်းႁေမႃး မႃးၼင်ႈၸွမ်းတႂ်ႈတူၼ်ႈမႆႉတူၼ်ႈတွၵ်ႇႁေၼႆႉၵေႃႈ ပၼ်ႇယႃႇၵၢတ်ႇၶႅမ်ႉလီၼႃႇၶႃႈၼႃႇ။ ဢၼ်ၼႆႉၵေႃႈ တေပဵၼ်တူၼ်ႈယႃႈသၢမ်ၸဵင်ႇၸိူဝ်းၼႆႉၶႃႈၼေႃႈ။ ပေႃးပဵၼ်တၢင်းမိူင်းႁဝ်းတႄႉၵေႃႈ မီးယူႇၸွမ်းၼမ်ႉၸွမ်းၼွင်ယဝ်ႉ မၼ်းတၢပ်ႈလႆႈလူဝ်ႇမႃးၽုၵ်ႇၸိူဝ်းၼႆႉၼႆၶႃႈၼေႃႈ။ ၼႆႉၵေႃႈတေပဵၼ် သူၼ်ယိူဝ်ႈၼႆၶႃႈၼေႃႈ။ သူၼ်ယိူဝ်ႈလႄႈ တင်းတူၼ်ႈမႆႉသင်သေၼႆႉၵေႃႈ ဢမ်ႇႁူႉၸၵ်းၶႃႈၼေႃႈ။ ၵေႃႈမီးဢွင်ႈၼမ်ၼႃႇၶႃႈၼႃႇ။ ၼႆႉၵေႃႈ တင်းၽႃႉဢုမ်ႇဢုမ်ႇႁေၼႆႉ တေမႃး ပေႃႉၼႄ ထၢႆႇၼႄပီႈၼွင်ႉၶဝ် မႃးၼႆၶႃႈၼေႃႈ။ ၸိူဝ်းၸႃႉယၢမ်ႈမႃးၼႆႉၵေႃႈ ပူၼ်ႉၵႂႃႇလႆႈၼႆၶႃႈၼေႃႈ။ ၸိူဝ်းၸႃႉဢၼ်ပႆႇလႆႈယၢမ်ႈမႃးလႄႇၼႆႉၵေႃႈ မိူဝ်ႈၼႆႉၵေႃႈ ၶႃႈႁဝ်းလႆႈမႃးသေလႄႈ တေမႃးထၢႆႇၼႄ ပေႃႉၼႄ တူၺ်းၵႂႃႇၸွမ်းၵၼ်ၼႆၶႃႈၼေႃႈ။ မႃးယူႇတီႈလႂ်ၼႆႉၵေႃႈ ႁႂ်ႈလႆႈပေႃးလႆႈႁူႉလႆႈႁၼ်ၸွမ်းၵၼ်ၼၼ်ႉၶႃႈၼႃႇ။ ၼႆႉၵေႃႈ တေပဵၼ်ၼွင်ၼမ်ႉ တေမီးပဵတ်းပၼ်ႇႁေၼႆၶႃႈၼေႃႈ။ ပၼ်ႇ ၶဝ်ႁွင်ႉဝႃႈဢီႈသင်ဢႃႈ ၼင်ႈသွင်ၵေႃႉၵေႃႈလႆႈ ၵေႃႉလဵဝ်ၵေႃႈလႆႈၶႃႈၼေႃႈ။ သင်ဝႃႈမီးပဵၼ်ၵူႈပဵၼ်ၵူႈၼၼ်ႉ ၶႅၼ်းလီၶႃႈ မႃးပၼ်ႇၸွမ်းၵၼ်ၼႂ်းၼမ်ႉၼႆႉၶႃႈၼေႃႈ။ လႅပ်ႈလီသိူဝ်းၸႂ်လီၼႃႇၶႃႈ။ ၶႃႈတႄႉၵေႃႈ ဢမ်ႇလႆႈပၼ်ႇၼႆၶႃႈၼေႃႈ။ ၼႆႉၵေႃႈ တေပဵၼ်ၼမ်ႉတူၵ်းၶႃႈ။ ၼမ်ႉတူၵ်းၼႆႉ ပိူၼ်ႈၼႆႉ ပိုတ်ႇမွၵ်ႈတၢမ်းၶမ်ႈ 2-3 မူင်း ၸိူင်ႉၼႆၶႃႈၼေႃႈ။ 2 မူင်း 3 မူင်း ၵၢင်ၶမ်ႈၶႃႈ။ ပေႃးၵၢင်ဝၼ်းၼႆႉၵေႃႈ ပိူၼ်ႈပႆႇပိုတ်ႇပၼ်ၼမ်ႉလူင်းမႃး ၸိူင်ႉၼႆၶႃႈၼေႃႈ။ ၵေႃႈႁဝ်းမႃးမိူဝ်ႈၼႆႉၼႆႉၵေႃႈ ၵူၼ်းဢမ်ႇပေႃးၼမ်လႄႈ မၼ်းၸႂ်ႈဝၼ်းသဝ်ဢႃးတိတ်ႉလႄႈၵေႃႈ လႆႈဝႃႈပဵၼ်ဢၼ်သႃႇယႃႇလူင်ႉတႃလီၼႆၶႃႈၼေႃႈ။ မီးတင်းပႃၶႃႈ။ ၽႂ်လႂ်ၶႂ်ႈမီးၸႂ် ၶႂ်ႈထမ်းပုၼ်ထမ်းတၢၼ်း ၶႂ်ႈလဵင်ႉပူလဵင်ႉပႃၼႆၵေႃႈ ပိူၼ်ႈတေတမ်းၶၢႆဝႆႉယူႇ တၢင်းၶဝ်ႈမႃးတၢင်းပုၼ်ႉၼႆၶႃႈၼေႃႈ။ ၼိုင်ႈၸွၵ်း 20 ဝၢတ်ႇ 10 ဝၢတ်ႇ ၸိူင်ႉၼႆၵေႃႈမီးၶႃႈၼေႃႈ။ ဢွႆႇၼူၵ်ႉဢွႆႇပႃၶႃႈ။ ၼၼ်ႉၸိူဝ်းတၢင်းၼႃႈတၢင်းၼႂ်းၼမ်ႉၸိူင်ႉၼႆၵေႃႈ တေမီးပဵၼ် ၵမ်ႈၼမ်ၼမ်လႄႈ တေပဵၼ်ပႃၼိၼ်းၼႆၶႃႈၼေႃႈ။ ပေႃးတၢင်းႁဝ်းတႄႉ တေႁွင်ႉဝႃႈ ပႃသလဝိယႃးၼႆၶႃႈၼေႃႈ။ ပေႃးမႃးၵေႃႈ ဢွၼ်ၵၼ်ထၢႆႇယႂ်ႇလႄႈၶႃႈၼႃႇ။ ၼၼ်ႉၶႃႈ။ ယဝ်ႉၵေႃႈ ႁဝ်းၶႃႈတေမႃးပႆလဵၼ်ႈၸွမ်းတၢင်းၼွၵ်ႈမၼ်းၼႆၶႃႈၼေႃႈ။ ၶႂ်ႈပီႈၼွင်ႉႁဝ်းၶဝ် ဢူၺ်းၵေႃႉၶဝ် ၸိူဝ်းၸႃႉဢၼ်ပႆႇလႆႈယၢမ်ႈမႃးႁၼ်ၼႂ်းသူၼ်လူတ်ႉၾႆးၼႆၵေႃႈ ၶႃႈႁဝ်းတေထၢႆႇၼႄၼႆၶႃႈၼႃႇ။ ဢမ်ႇဝႃႈတေယူႇတၢင်းႁိူၼ်း ဢမ်ႇဝႃႈတေယူႇၼႂ်းမိူင်းထႆးဢႃႈ ၼႂ်းမိူင်းတႆးဢႃႈၵေႃႈယဝ်ႉ တၢင်းလႂ်ၵေႃႈယဝ်ႉၶႃႈၼေႃႈ။ ဢမ်ႇမႃးမိူင်းထႆးၵေႃႈ ႁႂ်ႈပေႃးလႆႈႁၼ်ၸွမ်းၵၼ်ၼႆၶႃႈၼႃႇ။ ၶႃႈၵေႃႈလႆႈမႃးထၢႆႇၼႄပၼ် တီႈၼႂ်းသူၼ်လူတ်ႉၾႆးၼႆႉၶႃႈၼေႃႈ။ ပိူၼ်ႈၼႆႉပိုတ်ႇပၼ်ႁူဝ်ၶမ်ႈၶႃႈ ၼမ်ႉၼႆႉတႄႉ ပေႃးၵၢင်ဝၼ်းၼႆႉ ပိူၼ်ႈပိုတ်ႇပၼ်ၶႃႈၼေႃႈ။ ၽႃႉၵေႃႈဢုမ်ႇ ယဝ်ႉၵေႃႈ တၢင်းပႆမၼ်းၵေႃႈ ပိူၼ်ႈၼႆႉႁဵတ်းၵွၵ်းၵႂႃႇၵွၵ်းမႃး ပေႃးတီႈၼႂ်းပဵၼ်လွၵ်းပဵၼ်လွၵ်းၸိူင်ႉၼႆၶႃႈ ပိူၼ်ႈတေၽုၵ်ႇတူၼ်ႈမႆႉ တူၼ်ႈယိူဝ်ႈ တူၼ်ႈယႃႈ တူၼ်ႈမႂ်မူ မွၵ်ႇမူယွင်ႈၸိူင်ႉၼႆၶႃႈၼေႃႈ။ မွၵ်ႇမူယွင်ႈ ၽၵ်းတူပ်းဝႆႉ သင်ဝႃႈၶႃႈၼႃႇ ပိူၼ်ႈဢွၼ်ၵၼ်ၽုၵ်ႇဝႆႉ မီးပႃလဵၵ်ႉပႃၼွႆႉၶႃႈၼေႃႈ။ ယဝ်ႉၵေႃႈတေမီးတူၼ်ႈယိူဝ်ႈယႃႈ ပေႃးတၢင်းႁဝ်းတႄႉၵေႃႈ တေလႆႈသိုဝ်ႉၶႃႈၼႆၼေႃႈ။ ၸိူဝ်းၼႆႉတႄႉ ၶဝ်ၼႃႇ ၶဝ်ဢၢတ်ႇၸႃႇသိုဝ်ႉမႃးၽုၵ်ႇၶႃႈၼႃႇ။ တူၼ်ႈမွၵ်ႇမူယွင်ႈဝႃႈ တူၼ်ႈယႃႈသၢမ်ၸဵင်ႇဝႃႈ တူၼ်ႈဢီႈသင်ဢီႈသင် ႁူႉၶႃႈၼေႃႈ။ တေမႃးဢဝ်ၽၵ်းၶၢပ်ႇ ၽၵ်းၶၢပ်ႇၸိူဝ်းၼႆႉၵေႃႈ မႃးၽုၵ်ႇၶႃႈၼေႃႈ ၼႂ်းၼႆႉ။ တီႈတၢင်းႁဝ်းတႄႉ ဢွႆႇမူဝႆႉၶႃႈၼေႃႈ။ ၸွမ်းၼႂ်းသူၼ်တႄႉ ဢဝ်ဢွႆႇမူဢွႆႇသင်ၼႆႉဢဝ်ၶႃႈၼႃႇ။ တႄႇဝႃႈ တၢင်းၼႆႉတႄႉ ၶဝ်သမ်ႉတေမႃးၽုၵ်ႇဢဝ် ႁဵတ်းတၢင်းႁၢင်ႈလီထႅင်ႈ။ တီႈၼႆႈၵေႃႈ ထၢႆႇႁုပ်ႈၶူႈၵၼ်ၼႆတႄႉ ၶႅမ်ႉၼႃႇၶႃႈၼႃႇ။ လႅတ်ႇၵေႃႈဢမ်ႇပေႃးမႆႈ ပေႃးဝႃႈႁဝ်းမႃးမိူဝ်ႈၼႆႉ မၼ်းၸႂ်ႈဝၼ်းပိူၼ်ႈလိုဝ်ႈပိူၼ်ႈယုတ်းၼႆလႄႈ ႁဝ်းၵေႃႈလႆႈမႃးလႄႇ ၵတ်းၵတ်းယဵၼ်ယဵၼ်လီၼေႃႈ။ ၵူၼ်းၵေႃႈဢမ်ႇပေႃးၼမ်။ ဝၢႆးသေတူၺ်းယဝ်ႉ သင်ယဝ်ႉ ၵူႈလွင်ႈယဝ်ႉၼႆၵေႃႈ ႁဝ်းၵေႃႈဢမ်ႇၵႂႃႇသိုဝ်ႉသပဵင်းၼႆၶႃႈၼေႃႈ။ ၵႂၢမ်းတႆးလႄႈ လူတ်ႉထိပ်ႇၼႆႉၼႃႇ၊ ၵႂၢမ်းထႆးၵေႃႈ ၸၵ်ႉၵယၢၼ်းၼႃႇၶႃႈၼေႃႈ။ လႆႈၵႂႃႇမဝ်ၶႃႈ ပၢႆႈၵႂႃႇတၢင်းၼႃႈပုၼ်ႉ တီႈႁိမ်းတၢင်းၶဝ်ႈမႃးမေႃႇၶျိတ်ႉၶႃႈၼေႃႈ။ တၢင်းမဝ်ၸၵ်ႉၵယၢၼ်း ၼိုင်ႈၵၼ်း မိူဝ်ႈလဵဝ်ၼႆႉ တေတူၵ်းယူႇ 40 ၼႆၶႃႈၼေႃႈ။ ပေႃးဝႃႈ ဢမ်ႇပေႃးၶႅမ်ႉၵေႃႈ 40 ဝၢတ်ႇၼႆၶႃႈၼေႃႈ။ ပေႃးဝႃႈဢဝ်ဢၼ်ၶႅမ်ႉၶႅမ်ႉဢိတ်းၵေႃႈ တေၺႃး 60 ဝၢတ်ႇၼႆၶႃႈၼေႃႈ။ ၶႃႈၵေႃႈ ဢမ်ႇဢဝ်ဢၼ်ၵၢင်ဢဝ်ၵႂႃႇ ႁဝ်းဝႃႈၼႆၼေႃႈ။ ဢဝ်ဢၼ်တၢၼ်ႇတၢၼ်ႇၵေႃႈလႆႈၼေႃႈ ပၼ်ႇလဵၼ်ႈၼႆႉၼႃႇ။ ဢဝ်ၼိုင်ႈၵၼ်း 40 ဝၢတ်ႇၼႆၵေႃႈၼေႃႈ ႁဝ်းၵေႃႈမႃးပၼ်ႇလဵၼ်ႈ ဢွၵ်ႇဢဵၼ်ႁႅင်းလဵၼ်ႈၼႆၼၼ်ႉၶႃႈၼႃႇ။ ပေႃးဝႃႈၽႂ်လႂ်တၼ်းတၼ်းယူႇၸွမ်းၸိူဝ်း လၢတ်ႈၽၢဝ်း လႄႈၵေႃႈ ပၢင်ၵပီႇ ၸိူဝ်းၼႆႉၼေႃႈ မေႃႇၶျိတ်ႉ ၸိူဝ်းၼႆႉၼႃႇ ဢွၼ်ၵၼ်မႃးၶႃႈၼေႃႈ မႃးပၼ်ႇၸၵ်ႉၵယၢၼ်း မႃးလႄႇမႃးလၢဝ်းတူၺ်း ၵေႃႈ ၵႃႈၶဝ်ႈမၼ်းၵေႃႈ ဢမ်ႇလႆႈသဵင်ႈၵွၼ်ႇၶႃႈၼႃႇ။ မိူဝ်ႈၼႆႉ ႁဝ်းၶႃႈမႃး ဢမ်ႇႁူႉဝႃႈ ပေႃးပိူၼ်ႈမႃး ပိူၼ်ႈၸွင်ႇလႆႈသဵင်ႈ သဵင်ႈၼႆၵေႃႈ ဢမ်ႇႁူႉၶႃႈၼႃႇ။ ႁဝ်းမႃးမိူဝ်ႈၼႆႉတႄႉ ဢမ်ႇမီးၵၢၼ်ၵဵပ်းၵၢၼ်သင်ၶႃႈၼႃႇ။ ပေႃးသဵၼ်ႈတၢင်းသီၶဵဝ်ၶဵဝ်ၼႆႉ မၼ်းပဵၼ်တွၼ်ႈတႃႇၶီႇသပဵင်း လူတ်ႉထိပ်ႇၼၼ်ႉၶႃႈၼေႃႈ။ ပေႃးဝႃႈသဵၼ်ႈတၢင်းဢၼ်တီႈပိူၼ်ႈဢမ်ႇတႃးသီၶဵဝ်ၶဵဝ်တႄႉ ပိူၼ်ႈတေပဵၼ်တၢင်းၵူၼ်းၶႃႈၼႃႇ၊ မၼ်းတေလႆႈလူင်းပႆၶႃႈ။ ပိူၼ်ႈႁဵတ်းဝႆႉတၢင်းၶဵဝ်ၶဵဝ်ၼႆႉ တွၼ်ႈတႃႇတေၶီႇၸၵ်ႉၵယၢၼ်းဢဝ်ၶႃႈၼႃႇ။ ပၼ်ႇၵႂႃႇပၼ်ႇမႃး ပၼ်ႇၵႂႃႇပၼ်ႇမႃး ဢမ်ႇႁူႉလၢႆႁွပ်ႈၶႃႈၼႃႇ။ မိူဝ်ႈၼႆႉၵေႃႈ ၵူၼ်းၼႆႉ ဢမ်ႇပေႃးၼမ်ၶႃႈၼႃႇ။ ပေႃးၵူၼ်းၼမ်တႄႉၵေႃႈ တၢင်းၵူတ်ႉတၢင်းငေႃး တွင်ႈသတိဝီႇရိယဢိတ်းၼိုင်ႈၶႃႈၼေႃႈ ၵူဝ်ၽႃႈၵၼ်။ ပေႃးဝႃႈလူမ်ႉၼႆတႄႉၵေႃႈ ဢမ်ႇသၢၵ်ႈသႃႇၶႃႈၼႃႇ မၼ်းတေလွၵ်ႇၶႃႈၼႃႇ။ လူမ်ႉထမ်ႇမတႃႇၵေႃႈ ႁူဝ်ၶဝ်ႇငွၵ်းသွၵ်ႇ သမ်ႉပေႃးတေလွၵ်ႇယဝ်ႉၶႃႈၼႃႇ။ ပေႃးဝႃႈၶီႇၸၵ်ႉၵယၢၼ်းႁေ လူမ်ႉထႅင်ႈၼႆတႄႉ ဢၢတ်ႇၸႃႇတေၼၵ်းဢိတ်းၶႃႈၼေႃႈ။ ၼႆႉၵေႃႈ ၶႃႈသမ်ႉမီးၵူၼ်းပေႃႉပၼ် ထႆႇပၼ်ၼႆလႄႈ ၶႃႈၵေႃႈလႆႈ တင်းယဵပ်ႇတင်းပၼ်ႇႁေၼႆၵေႃႈ ၽၢႆႇယိပ်း ၽၢႆႇႁၢမ်ႈ ပေႃႉပၼ်ၼေႃႈ။ ၵွပ်ႈပိူဝ်ႈဝႃႈ ႁၢမ်ႈမေႃၶီႇၸၵ်ႉၵယၢၼ်းဢိတ်းၼၼ်ႉၼႃႇၶႃႈၼေႃႈ။ ပေႃးဝႃႈမေႃၶီႇၸၵ်ႉၵယၢၼ်းလီလီၼႆတႄႉ ၵေႃႈယိပ်းၶွမ်ႈလဵဝ်ဢမ်ႇလႆႈၵေႃႈၶႃႈၼႃႇ။ ၵေႃႈတၢင်းၼႆႉၵေႃႈလႆႈဝႃႈ မၢင်တီႈၵေႃႈၶႅမ်ႉ မၢင်တီႈၵေႃႈႁၢမ်ႈတေမီး ႁၢၵ်ႈမႆႉႁၢၵ်ႈတွၵ်ႇ မၼ်းတေယႂ်ႇမႃးၵေႃႈ မၼ်းတေႁဵတ်းႁႂ်ႈတၢင်းမၼ်းၼႆႉတႅၵ်ႇဢိတ်းၼႆၶႃႈၼေႃႈ။ ၵေႃႈႁဝ်းၵေႃႈတွင်ႈသတိဢိတ်းၼႆၶႃႈၼႃႇ။ ပေႃးဝႃႈယိပ်းၶွၼ်ႈလဵဝ်တႄႉ ပေႃးသွင်ၶွၼ်ႈၼႆႉၵေႃႈလႆႈယူႇၶႃႈၼႃႇ။ ပေႃးဝႃႈယိပ်းၶွၼ်ႈလဵဝ်သမ်ႉ မၼ်းတေယၢပ်ႇဢိတ်းၼႆၵွၼ်ႇၼေႃႈ။ ၵွပ်ႈပိူဝ်ႈဝႃႈ မၢင်တီႈတီႈ မၢင်တၢင်းတၢင်း မၼ်းတေမီးတူၼ်ႈမႆႉတူၼ်ႈတွၵ်ႇ ႁၢၵ်ႈမႆႉႁၢၵ်ႈတွၵ်ႇ မၼ်းတေႁဵတ်းႁႂ်ႈမၼ်းတႅၵ်ႇမႃးဢိတ်းၼႆၶႃႈၼႃႇ။ ပၼ်ႇၵႂႃႇပၼ်ႇမႃး ပၼ်ႇၵႂႃႇပၼ်ႇမႃး ၸိူင်ႉၼႆၶႃႈ ဢွၵ်ႇဢဵၼ်ႁႅင်း။ ၼႆႉၵေႃႈတေပဵၼ်တူၼ်ႈမၢၵ်ႇ တူၼ်ႈမႆႉ တူၼ်ႈမွၵ်ႇ တူၼ်ႈမၢၵ်ႇ တေမီးတင်း ၵလွၵ်ႉၼႆၶႃႈၼေႃႈ၊ တေမီးပႃးၼႆႇ ပႃးၸွၼ်ႈ ပႃးၼူၵ်ႉ ပႃးၼူၼႆႉ ၼမ်ၼႃႇၶႃႈၼႃႇ ၼႆႉၼႃႇ။ ပေႃးပဵၼ်တၢင်းႁဝ်းတႄႉ ဢမ်ႇလိူဝ်ၶႃႈ ၺႃးမၢၵ်ႇၵၢင်ႇဢဝ်ၶႃႈၼႆႉ။ ဝႃႈတၢင်းၼႆႉတႄႉ ပိူၼ်ႈဢမ်ႇဢဝ်ၵိၼ်ၵၼ်ၼႆၶႃႈၼေႃႈ။ ဢမ်ႇဝႃႈ တီႈၶဝ်ႁွင်ႉၽၢႆႇႁွင်ႉၼမ်ႉၼႆၵေႃႈ တီႈၼႆႈတႄႉ လဵပ်ႈလွႆႉၶႃႈ မီးၵူႈတီႈ မီးထုၵ်ႉၸုတ်ႇ ဢၼ်ဝႃႈၼၼ်ႉၶႃႈၼႆႉၼႃႇ။ ၼႆႉၵေႃႈ ႁဝ်းၶႃႈၵေႃႈ ပၼ်ႇၸၵ်ႉၵယၢၼ်း လဵပ်ႈလွႆႉယဝ်ႉၼႆ ႁဝ်းၶႃႈတေမုင်ႈၼႃႈမိူဝ်းၵႂႃႇတၢင်းၼမ်ႉလူႉၵႃႇ ၶွင်ႁႃႈၼႆၶႃႈၼေႃႈ။ တေမိူဝ်းဝႄႉလႄႇပႃးၼႃႈႁဝ်းႁေၼႆ။ ၼႆႉၵေႃႈ တေပဵၼ်သဵၼ်ႈတၢင်းလူတ်ႉၾႆးၼႆၶႃႈ လူတ်ႉၾႆးၾႃႉၼႆၶႃႈ။ တွၼ်ႈတႃႇၶလိပ်ႉဝီႇတီႇဢူဝ်ႇႁူဝ်ၼႆႉၵေႃႈ ၵိုတ်းဝႆႉတီႈၼႆႈၵွၼ်ႇၶႃႈ။ မႂ်ႇသုင်ၶႃႈ။